ၵေႃးၵႆႇ လေႃးလိူဝ် သရဢႃ ၵႃႇ ပေႃးဢီး ပီး မႆႉဢဵၵ်ႇ ပီႇ ၵႃႇပီႇ ဢေႃးဢီး ဢီး ၸေႃးဢူး ၸူး မႆႉထူဝ်း ၸူႉ ဢီးၸူႉ။ ၼႆႉ တုမ်ႉၼႃႇ တုမ်ႉၼႃႇ မိူဝ်ႈၵေႃႉလဵၵ်ႉ မိူဝ်ႈၽုမ်ႇပႆႇလႆႈႁဵတ်းၸဝ်ႈသၢင်ႇ ၼႆႉ ပိူၼ်ႈႁွင်ႉၵႃႈၵၢင်တုမ်ႉၼႆႉ ၵႆႉၼႃႇၼႃႇ ၵၢင်ၶမ်ႈမႃး ၶၢဝ်းၼႆႉ သွင်ႇဢႃႈ ပႃးသႆးပႃးတုမ်ႉ တမ်ႇငႃးၼႆႉ ၸင်ႇႁူႉ တမ်ႇငႃးၵဝ်ႇၼႆႉၼႃႇ တူၺ်းလႄႈ တူၺ်းၼႃႈဝႆႉလီလီၼႃႇ တမ်ႇငႃးၵဝ်ႇၼႆႉ ၵူၼ်းၼႆႉၼႃႇ တမ်ႇငႃး တမ်ႇငႃး ဢူဝ်ႈ မိူဝ်ႈၶုမ်ႇပႆႇႁဵတ်းၸဝ်ႈသၢင်ႇၼႃႇ တိုၵ်ႉၵေႃႉလဵၵ်ႉပဵၼ်ၵူၼ်းႁိူၼ်းၼႆႉ ၵၢင်ၶမ်ႈမႃး ၵႂႃႇႁဵတ်းၵၢၼ်မႃး ၵႂႃႇႁႆႈမႃး ၶဝ်ႈပႆႇၵိၼ်ၼႆႉ သွင်ႇဢဝ်ၵႂႃႇ ဢဝ်သႆး ဢဝ်တုမ်ႇ ဢဝ်ဝဵတ်း ပုၼ်ႉၼႃႇ 9 မူင်း 10 မူင်း 9 မူင်း 10 မူင်း ၵၢင်ၶမ်ႈပုၼ်ႉၼႃႇၼႃႇ ၵေႃႈၸင်ႇမႃးၶဝ်ႈႁိူၼ်းမႃးၼႃႇ ၵႆႉၼႃႇ ပေႃးလိူၼ်လႅင်းၼႆႉ ၶႅၼ်းမႃးလိူဝ်ႈ ၵူဝ်ၽဵတ်ႇၽႃႉၼႃႇၶူး။ ဢႃႈ ၵူဝ်ယင်း ၵူဝ်ၺႃးဝႆႉ ႁၵ်းၶေႃးၵပ်းမၼ်းၽိတ်းဢႃႈ ၽိတ်း။ ၽိတ်းလိူဝ် မၼ်းၼႆႉၼၼ်ႉလႄႈ မိူဝ်ႈသူႁဝ်းၼႃႈမူၼ်းၼႆႉ ၶိုၼ်းမႃးၵွႆးၼႆႉ ၸဝ်ႈၶုၼ်ၼႆႉၼႃႇ သမ်ႉၽႃႈတေၸၢတ်ႈတီႈလႄႈ ၼႃႈမူၼ်းၼႆႉ မိူဝ်ႈတူၵ်း မီးၽႂ်မိူဝ်းသူင်ႇႁဝ်းၼႃႇ မီးၸဝ်ႈၶုၼ်ၼႆႉ မိူဝ်းသူင်ႇ။ ပိူၼ်ႈဝႃႈ ၽီၼႆႉမီးၵႂၢမ်းႁႃႉၼႆၶႃႈ ၸဝ်ႈၶုၼ် ၸဝ်ႈၶုၼ်မီးၵႂၢမ်းႁႃႉၶႃႈ။ ဢၼ်လႃႈ ၵႂၢမ်းမတ်ႉၽီဢၼ်ၼၼ်ႉဢေႃႈ။ ဢေႃႈ မီးဢႃႈ မီးၵႃႇထႃႇၼၼ်ႉၼႃႇ ပိူၼ်ႈႁွင်ႉၵႃႇထႃႇၼၼ်ႉၼႃႇ ၵႃႇထႃႇမတ်ႉၽီၼၼ်ႉၼႃႇ။ ၵွႆးၵူႈတႄႉ ဢမ်ႇၸႂ်ႈၼႃႇ ဢၼ်မိူဝ်းသူင်ႇသႅင်ၶမ်းၶဝ် ၼမ်ႉမူၼ်းၼႆႉ ၶိုၼ်းပဝ်ႇမႃးၼႆႉ ၵူႈဢမ်ႇလႆႈၸႂ်ႉၵႃႇထႃႇၼႃႇ။ ၸဝ်ႈၶုၼ်ယၢႆႉပွင်ႇၼႃႇ။ ယၢင်ႈၵွၼ်ႇၼႃႇ။ မိူဝ်ႈၼႃႈၵွၼ်ႇ မိူဝ်ႈၼွၼ်း မိူဝ်ႈတိုၵ်ႉၼွၼ်းတီႈၼႃႈၵွၼ်ႇၼႆႉ ယၢင်ႈၼႃႇ။ ၵွပ်ႈၼႆ ၶူး မိူဝ်ႈလဵၵ်ႉတေႃႇယႂ်ႇမႃးၼႆႉ ပႆႇယၢမ်ႈၺႃးၽီလွၵ်ႇဢိတ်းဝႃႈၼႃႇ။ ၺႃးမိူဝ်ႈၼႃႈၼႃႇ ႁူႉၼႆႉ တေဢဝ်လဵၵ်ႉတေႃႇယႂ်ႇမႃး ယူႇမႃးၵူႈတီႈၼႆႉ ယၢမ်ႈၺႃးပွၵ်ႈၼႃႇ။ မိူဝ်ႈၼွၼ်းတီႈၵျွင်းၼႃႈၵွၼ်ႇၼႆႉ မၼ်းမီးယူႇပွၵ်ႈၼႃႇ။ တင်းၸဝ်ႈၶူးလူင် ၸဝ်ႈသၢမ်မုၼ်ၸၢင်းၶဝ်ၵႂႃႇ ၶဝ်ၵႂႃႇတွပ်ႇလိၵ်ႈၼႂ်းမိူင်းမူတ်းဢႃႈၼႃႇ။ ၵေႃႉလဵဝ်ၵၼ် ၼွၼ်းယူႇၵျွင်းမႂ်ႇၼၼ်ႉ သင်ၶမ်းႁူႉၸၵ်းမိူၼ်ၼႆ ၵျွင်းမႂ်ႇၼၼ်ႉ ၵျွင်းမႂ်ႇ ဢၼ်ၸဝ်ႈၶူးလူင်ၼွၼ်းမိူဝ်ႈလဵဝ်ၼၼ်ႉၼႃႇ ဢၼ်ၶဝ်ႁဵတ်းမႂ်ႇၼၼ်ႉၼႃႇ ဢေႃႈ ႁူႉၸၵ်း မၼ်းၸိုဝ်ႈသိမ်ႇၼႃႇ မၼ်းၸိုဝ်ႈသိမ်ႇၼႃႇ ပဵၼ် ၸႂ်ႈၼႃႇ ၼၼ်ႉ ၶူးၼွၼ်းၵေႃႉလဵဝ် ၶူးၼွၼ်းၵေႃႉလဵဝ်ၼႃႇ ၶူးၼွၼ်းၵေႃႉလဵဝ်ၼႃႇ ၵေႃႈ မွၵ်ႈၵၢင်ၼႂ် မွၵ်ႈတီ 3 တီ 4 ၼၼ်ႉၼႃႇ မၼ်းမိူၼ်ၸိူင်ႉဢိင်သၼ်ႇၼႃႇ ဢူဝ်ႈ လင်ပဵၼ်ၼႆႉ ၵိုၵ်းၵိုၵ်းၵၵ်းၵၵ်း လႄႈၵေႃႈ ဢၢႆႈၵျွင်းဢၼ်ၸဝ်ႈၶူးၼွၼ်းၼႃႇ မၼ်းသၼ်ႇၼႃႇ ဝူၼ်ႉတီႈလႂ်လူး ပဵၼ်သၼ်ႇၵိုၵ်းၵိုၵ်းၵၵ်း လႄႈၵေႃႈ မိူၼ်ၸိူင်ႉ ဢၢႆႈတၢင်းၼိူဝ်လင်ၶႃးသမ်ႉ မိူၼ်ၸိူင်ႉ ပိူၼ်ႈဢဝ်မႆႉမႃးၶူတ်ႇဢႃႈ ၶူတ်ႇၶူတ်ႇၶတ်းၶတ်း ဢၢႆႈသင်ၼႃႇ မၼ်းမိူၼ်ၸိူင်ႉ ႁိူၼ်းႁဝ်း မီးမႆႉသၢင်း မႆႉဝွင်ႇ လႄႈၵေႃႈ ပေႃးလူမ်းမႃး မၼ်းတေၽတ်ႉ ၶုတ်ႇမႃးၼၼ်ႉ သဵင်မိူၼ်ၼၼ်ၼႃႇ သဵင်ဢိင်သၼ်ႇ မိူၼ်ၸိူင်ႉမီးသဵင်လူင်ယႂ်ႇယႂ်ႇ တူၵ်းပိုၵ်းၼႆယဝ်ႉ။ ၽိူဝ်ႇၼၼ်ၵေႃႈ မီးသဵင်မိူၼ်ၸိူင်ႉ မီးပိူၼ်ႈဢဝ်မႆႉမႃးၶုတ်ႇၼႂ်းလင်ၶႃး ၵိုၵ်းၵိုၵ်းၵၵ်းၵၵ်း ၶုၵ်းၶုၵ်းၶၵ်းၶၵ်း ၸိူင်ႉၼၼ်ၼႃႇ။ ယဝ်ႉၵေႃႈ ၵျွင်းၼႆႉ သၼ်ႇဝိုဝ်ႈဝိုဝ်ႈၼႃႇ ၼၼ်ႉၼႃႇ။ ၸဝ်ႈၶူးလႄႈ ၽၼ်းလပ်းဢဝ်ၶႃႈယုမ်ႇၼၼ်ႉ။ ၵေႃႈၶိုၼ်းလပ်းၶိုၼ်းၼိုင်ႈၵွၼ်ႇၼႃႇ ယိၼ်းၼူၼ်း ယဝ်ႉၵေႃႈ ၽိူဝ်ႇၼၼ်ၵေႃႈ ဢမ်ႇႁိုင်ၵေႃႈ ၶူးၵေႃႈၶိုၼ်းလပ်းၵေႃႈၶိုၼ်း မၼ်းမေႃးႁိုင်ၼႆႉၼႃႇ ဢမ်ႇဝႃႈၵမ်းဢိတ်းၼႆႉၼႃႇ မေႃး ဢူဝ်ႈ မွၵ်ႈ 3-4 ၼႃႇ ၽိူဝ်ႇၵၢင်ၼႂ်မႃး ၶူးၵေႃႈထၢမ်ပိူၼ်ႈၼႃႇ ၽိူဝ်ႇၵၢင်မႃး ၶူးထၢမ်ပိူၼ်ႈဝႃႈ ဢေႈ ၶႃႈဝႃႈၼႆႉ ဢိင်သၼ်ႇၼႃႇ ဢေႈ ၽႂ်ၵေႃႈဝႃႈ ဢမ်ႇလႆႈယိၼ်းသဵင်ယၢင်ႇၼၼ်ၼႃႇ ၼၼ်ႉလႄႈ ၶူးၼႃႇ ဢလူဝ်း ယၢမ်ႈငၢႆႈဝႃႈၼႃႇ။ တီႈၵျွင်းၼႃႈၵွၼ်ႇ ၸဝ်ႈၶူး တီႈၵျွင်းၼႃႈၵွၼ်ႇ ၼိူဝ်ၵျွင်းလူင်ၵေႃႈမီးဢေႃႈၼၼ်ႉ ပေႃးဝႃႈ မိူဝ်ႈႁဝ်းၶိုၼ်ႈၵျွင်းၼႆႉၼၼ်ႉ ၵၢင်ၶမ်ႈႁဝ်းၵႂႃႇဢၼ်ၼၼ်ႉ ၵႂႃႇလၵ်ႉသၢတ်ႇဢႃႈ ၸဝ်ႈၶူးတႄႉၼႆႉ ယိင်ႈဝႃႈ တႄႉၼႃႇ ၵႂႃႇလၵ်ႉသၢတ်ႇလူင်းလူင်းမႃးၼႆႉ။ ၼၼ်ႉၼႃႇ ၼႃႈၵွၼ်ႇၼႆႉ ၼၼ်ႉၼႃႇ ပိူၼ်ႈၺႃးၵၼ်ၼၼ်ႉၼႃႇ ၸဝ်ႈၶူးလူင်ၵေႃႈၺႃးၼၼ်ႉၼႃႇ ယဝ်ႉၵေႃႈ ၸဝ်ႈသီႇရိၵေႃႈၺႃး။ မၼ်းၼႃႇ ၶႃႈမႃးတိၵ်း ၶႃႈဢေႃႈ ၶႃႈပေႃႈ ၶႃႈမႃးတိၵ်း ႁႃႉ ၵူဝ်ႁႃႉ။ ယိင်ႈဝႃႈ ၸဝ်ႈၶူးၶိုၼ်ႈမိူဝ်းၼႃႈၵွၼ်ႇ ႁႂ်ႈပွၵ်ႈၸဝ်ႈၶူးၶိုၼ်ႈမိူဝ်းယူႇၵေႃႈမႄႈ။ ပဵၼ်ယၢင်ႇၵေႃႈ ႁႃႉလႃႇၵေႃႈ မိူဝ်ႈယၢင်ႇ မိူဝ်ႈသူင်ႇသႅင် ၸမ်ပဵၼ်ဢႃႈ မိူဝ်ႈသူင်ႇသႅင်ၶမ်းၶဝ် လုၵ်ႉၼၼ်ႉ မႃးတႄႉ ဢမ်ႇပဵင်းၼႃႇ ၸွမ်းတၢင်း ဢမ်ႇပဵင်းၵၼ်ၼႃႇ ၸွမ်းပႃႇႁဵဝ်ႈၼၼ်ႉ ၸဝ်ႈၶူးပူၼ်ႉမႃးၵေႃႉလဵဝ် ဢမ်ႇမီးယၢင်ႇ ဢမ်ႇပဵင်းၵၼ်ၼႃႇ ၵူၺ်းၵႃႈ ဢူဝ်ႈ ၸဝ်ႈၶူး ပႆ လူင်းမႃး ပႆ လူင်းမႃးၵေႃႈ ပီႈတႄႉ တိုၼ်ႇထၢၼ်ႈ ဢီႈတႄႉ ပီႈတႄႉ။ ၼၼ်ႉလူင် ဝႃႈႁတ်းပႆၵၢပ်ႈမႆႈၸႃႉ။ ဝႃႈပႆၵွၼ်ႇမႃးၵေႃႈ ပႃးၸွင်ႇၼႆႉ ပီႈႁူႉမိူဝ်းၵွႆးၼႆႉ ၸဝ်ႈၶူးၼႆႉ။ သၢမ်ၶိုၼ်းသီႇၶိုၼ်းဢၼ်ၼၼ်ႉ မိူဝ်းသူင်ႇသူၶဝ်ၼၼ်ႉ လႄႈမိူဝ်းပိူၼ်ႈၵၢၼ်မိူဝ်းသူင်ႇ မႃးသူင်ႇပိူၼ်ႈၶိုၼ်း။ သူင်ႇၵၼ်တင်း တူဝ်ၸဝ်ႈ ဢၼ်ပဵၼ် ၶၢမ်ႈလူင်မိူဝ်းသူင်ႇသၢဝ်းဝၼ်းၵီႈ မိူဝ်းသူင်ႇဢဝ်ဢိတ်းၵေႃႈ။ ၼၼ်ႉလႄႈ မီးႁဝ်းၵၼ်ၼႃႇ မီးၶူးၵၼ်ၼႃႇ မိူဝ်းသူင်ႇၶဝ် တၢင်ႇၵေႃႉလႆႈ ပိူၼ်ႈလုၵ်ႈသၢဝ်ႁဝ်း ၽႅဝ်မၼ်း ပိူၼ်ႈမိူဝ်း မိူဝ်းဝၼ်းၵေႇ မီး ပိူၼ်ႈမိူဝ်းဝၼ်းၵေႇဝၼ်းၵၢင်ၼၼ်ႉၼႃႇ မၼ်းပေႉၶဝ်ၸိူဝ်းၼၼ်ႉ ၶဝ်ၸိူဝ်းၼၼ်ႉ ပေႃးဝၼ်းၵေႇၶဝ်ၼႆႉ ပေႃးၶဝ်လူင်းမႃးၼႆ ၶဝ်မႃးပႂ်ႉၼႃႈၵျွင်းၼႆႉ ႁႂ်ႈပိူၼ်ႈမိူဝ်းသူင်ႇ ၶဝ်လႆႈမႃးၵႂႃႇႁဝ်းတီႈၼႆႈ ပေႃးၸႂ်လမ် ပေႃးႁဵတ်းၶတ်းပိူၼ်ႈ။ သႅင်ၶမ်းၶဝ်ၼႆႉ လုၵ်ႈဢွၼ်ႇလုၵ်ႈပီႈၵိၼ်ၶီႈၵၼ်ၼႃႇ ပိူၼ်ႈၶႂ်ႈမိူဝ်းသူင်ႇ ပေႃးၵူႈမိူဝ်းသူင်ႇၵေႃႈယဝ်ႉ ဝၼ်းၵၢင်ဝၼ်းၵေႇၼႆႉ ပိူၼ်ႈလႆႈမိူဝ်းသူင်ႇ တင်းပုၼ်ႈမူတ်းဢႃႈ မီးၽႂ်မိူဝ်းသူင်ႇသူ။ ၽူႈၵၢၼ်မိူဝ်းသူင်ႇၼႃႇ တႃႇလီမႃးသူင်ႇၼႃႇ သူင်ႇၵၼ်ၵႂႃႇ သူင်ႇၵၼ်မႃး တင်းၶိုၼ်းလႄႈၼွၼ်းဢႃႈ။ ဢဵၵ်ႇၼႆႉ ဢဵၵ်ႇၼႆႉ မၼ်းတႅၼ်းယၵ်း ပေႃးယၵ်းၼႆ ပွင်ႇဝႃႈႁိုဝ် ပေႃးဢႃ မႆႉဢဵၵ်ႇၵေႃႈပဵၼ်ဢႃႇ၊ ပေႃးဢီ မႆႉသႂ်ႇမႆႉဢဵၵ်ႇၵေႃႈပဵၼ်ဢီႇ၊ ပေႃးဢို မႆႉဢဵၵ်ႇၵေႃႈပဵၼ်ဢို၊ ပေႃးဢူ သႂ်ႇမႆႉဢဵၵ်ႇၵေႃႈပဵၼ်ဢူႇၼႆႉ။ ဢူႇၼႆႉ ဢႃ ဢီ ဢူ မၼ်းပွင်ႇယၢင်ႇ ၵေႃႈဝႃႈ မၼ်းပွင်ႇဝႃႈ မႆႉတီႈ မႆႉဢဵၵ်ႇၼႆႉ မၼ်းပဵၼ်သဵင်ယၵ်း၊ မၼ်းပဵၼ်သဵင်ယၵ်း ၵေႃႈမၼ်းပဵၼ် ၵေႃႈပဵၼ်ၵႂၢမ်းတႆးၵေႃႈ ၵႃႇ ၵီႇ ၵို ၵူႇ ဢႃႇ ဢီႇ ဢို ဢူႇ ၸႃႇ ၸီႇ ၸို ၸူႇ ၼႆႉ သဵင်ယၵ်းလူးၼႃႇ ၼႃႇ။ ယၵ်းဢႃႉ ယၵ်းဢႃႉ ပွင်ႇၸႂ်မၼ်းယၢင်ႇၼႆ။ ယၵ်း။ တူၺ်းတီႈၼႆႈ တူၺ်းတီႈၼႆႈၼႃႇ မႅၼ်ႈၼေႃႈ။ တူၺ်းၼႆႉ မၼ်းယၢင်ႇမၼ်းမီးယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ၼႃႇ မၼ်းတေမီးသီႇသဵင် ၼႃႇ မၼ်းတေမီးသီႇသဵင်။ ပဵၼ်ၵႂၢမ်းထႆး မႆႉဢဵၵ်ႇ မႆႉဢဵၵ်ႇၼႆႉ တႅၼ်းသင်၊ မႆႉဢဵၵ်ႇၼႆႉ တႅၼ်းသင်ၼႃႇ၊ ၼႆႉၶူးၸီႉၶိုၼ်းၼႆႉ တႅၼ်းသင်၊ မႆႉဢဵၵ်ႇၼႆႉ တႅၼ်းသင်။ ယၵ်းၵႃႈ။ ၵေႃႈၵႃႈယၵ်း ၵွပ်ႈၼၼ်လႄႈ မႆႉဢဵၵ်ႇၼႆႉ မၼ်းတႅၼ်းယၵ်း ၼႃႇ၊ မႆႉဢဵၵ်ႇၼႆႉ တႅၼ်းယၵ်း။ မႆႉထူဝ်းလူး မႆႉထူဝ်းတႅၼ်းသင်၊ မႆႉထူဝ်းၼႆႉ တႅၼ်းသင်။ ၸမ်ႈတႂ်ႈ။ ၼႃႇ မႆႉထူဝ်းၼႆႉ တႅၼ်းသင်၊ တႅၼ်းၸမ်ႈတႂ်ႈၼႃႇ။ မႆႉထူဝ်း ၸမ်ႈတႂ်ႈ။ မႆႉတရီး မႆႉတရီးတႅၼ်းသင်၊ မႆႉတရီးတႅၼ်းသင်။ ၸမ်ႈတႂ်ႈထႅင်ႈ။ မႆႉတရီးၵေႃႈ တႅၼ်းၸမ်ႈတႂ်ႈ ၼႃႇ။ ၵူၺ်းၵႃႈ သဵင်မၼ်းတေယၢဝ်း ဢၢႆသဵင်မၼ်းတေပွတ်းၼႃႇ၊ မႆႉတရီးၼႆႉ သဵင်မၼ်းတေပွတ်းၼႃႇ ဝႃႈဝႆးဝႆး ၼႃႇ။ မၢႆထိုင် ဢ ၵ ၸ တ ၼၼ်ႉၼႃႇ မၼ်းတေသဵင်မၼ်းၼႃႇ။ မႆႉထူဝ်းၼႃႇ ဢ ၵ ၸ တ ၼႆႉ မႆႉထူဝ်းၼႆႉ မၼ်းသဵင်ယၢဝ်း ၵေႃႈၸႂ်ႈၸမ်ႈတႂ်ႈၼႃႇ။ ၵေႃႈၵႃႈ မႆႉတရီးၵေႃႈ ၸမ်ႈတႂ်ႈ ၵေႃႈၵႃႈ သဵင်မၼ်းတေပွတ်းၼႃႇ။ ပေႃးပဵၼ်မႆႉၸတ်ႉတဝႃႇၼႆႉ တႅၼ်းသင်၊ မႆႉၸတ်ႉတဝႃႇၼႆႉ ၵႂၢမ်းတႆးႁဝ်းမၼ်း ၼႆႉဝႃႈ ၵ ၶႄႈ ၵႃၼႃႇ။ ပဝ်ႇ ၵ ၶႄႈ ၵႃၼႆႉ ပိူၼ်ႈႁွင်ႉပဝ်ႇၼၼ်ႉၼႃႇ ၼႃႇ။ တူဝ်ၼႆႉ တႅၼ်းပဝ်ႇၼၼ်ႉၼႃႇ၊ မႆႉၸတ်ႉတဝႃႇၼႆႉ မၼ်းပဝ်ႇၼႃႇ၊ ပဝ်ႇၼႃႇ။ မၼ်းမီးသဵင် မၼ်းမီးသဵင်ယၵ်း မီးသဵင်ၸမ်ႈ ၸမ်ႈတႂ်ႈ ၸမ်ႈတႂ်ႈ မီး မၼ်းပဵၼ်သဵင်ပဝ်ႇၼႃႇ။ ၼႆႉ ဢၼ်ၼႆႉၼႃႇ ၵ ၶႄႈ ၵႃၼႆႉ ပဵၼ်သဵင်ပဝ်ႇၼႃႇ ၼႆႉ။ ပေႃးသႂ်ႇယၵ်းမႃးပဵၼ်ၼႆ ၵ ၶႄႈ ၵႃ သႂ်ႇယၵ်းပဵၼ်ဝႃႈ သႂ်ႇယၵ်းဢၢၼ်ႇဝႃႈၼႆ ၵႃႇ။ သႂ်ႇယၵ်းဢၢၼ်ႇဝႃႈ ၵႃႇ။ ပေႃးသႂ်ႇၸမ်ႈၼႃႈလူး ဢၢၼ်ႇဝႃႈႁိုဝ်၊ ဢၢၼ်ႇဝႃႈႁိုဝ်။ ၵႃႈ။ ၵႃႈ။ ပေႃးသႂ်ႇၸမ်ႈတႂ်ႈလူး ဢၢၼ်ႇဝႃႈႁိုဝ်။ ၵႃႉ။ ၵႃႉ။ ၼၼ်ႉလႄႈ ၼႆႉ ၸမ်ႈတႂ်ႈၼႆႉ ၼႆႉ မႆႉထူဝ်းၼႆႉ မႆႉထူဝ်းၼႆႉၼႃႇ ၼႆႉ မႆႉထူဝ်းၼႆႉ မၼ်းပဵၼ်ၸမ်ႈတႂ်ႈၼႃႇ၊ မႆႉထူဝ်းၼႆႉ ၸမ်ႈတႂ်ႈၼႃႇ ၼႃႇ။ ၼႆႉ မႆႉထူဝ်းၼႆႉ မၼ်းပဵၼ်သဵင်ၸမ်ႈတႂ်ႈၼႃႇ မႆႉထူဝ်းၼႆႉၼႃႇ။ မႆႉတရီးၵေႃႈ ပဵၼ်သဵင်ၸမ်ႈတႂ်ႈၼႃႇ။ ဢဝ်လီလႄႈ ၵေႃႈ မႆႉဢဵၵ်ႇၼႃႇ မႆႉဢဵၵ်ႇၼႃႇ မႆႉဢဵၵ်ႇၼႆႉၼႃႇ မၼ်းတႅၼ်းယၵ်းၼႃႇ၊ ပေႃးပဵၼ်ၽၢႆႇတႆးၵေႃႈၼႆႉ မၼ်းတႅၼ်းတူဝ်ၼႆႉ မႆႉဢဵၵ်ႇၼႆႉၼႃႇ။ ၼႆႉ မႆႉဢဵၵ်ႇၼႆႉ တႅၼ်းယၵ်းတူၺ်းၼႃႇ ၼႆႉ မႆႉဢဵၵ်ႇၼႆႉၼႃႇ။ ပဵၼ်ၸိူင်ႉၼႆ။ လႆႈယူႇၼေႃႈ။ မႆႉယၢင်ႇၼႃႇ ၼွင်ႉႁၼ်။ မႆႉဢဵၵ်ႇ မႆႉဢဵၵ်ႇ။ ၼွင်ႉႁၼ်လီ ၼွင်ႉႁၼ်လီၼႃႇ ၼွင်ႉႁၼ်။ ႁၼ်ၼေႃႈ။ မႆႉဢဵၵ်ႇ။ မႆႉဢဵၵ်ႇ။ ယၢင်ႇၼႃႇ။ မႆႉထူဝ်း။ မႆႉယၢင်ႇၼႃႇ။ မႆႉယၢင်ႇတီး။ ၼၼ်ႉၼႃႇ တီး တီး ၼၼ်ႉၼႃႇ။ မႆႉတရီး ၼၼ်ႉၼႃႇ။ မႆႉတရီး။ ၼၼ်ႉၼႃႇ မႆႉယၢင်ႇၼႃႇ မႆႉယၢင်ႇၼႃႇ။ မႆႉၸတ်ႉတဝႃႇ။ မႆႉဢဵၵ်ႇ ၼႃႇ မႆႉဢဵၵ်ႇ မႆႉဢဵၵ်ႇ ၽၢႆႇတႆးတႅၼ်းသင်။ မႆႉဢဵၵ်ႇၼႆႉ ၽၢႆႇတႆးတႅၼ်းသင် မီးသင်။ ၽၢႆႇတႆးတေမီးသင် မီးယၵ်း ယၵ်းဢဝ်သင် ယၵ်းၸမ်ႈ ယၵ်းၸမ်ႈ ယဝ်ႉၵေႃႈ မီးသင်ထႅင်ႈ။ ၸမ်ႈၼႃႈ။ ၸမ်ႈတႂ်ႈ ၼႂ်းၽၢႆႇတႆး မၼ်းတေမီးသီႇတူဝ်၊ ၽၢႆႇထႆးၵေႃႈ မီးသီႇတူဝ်မိူၼ်ၵၼ်။ ၵူၺ်းၵႃႈ ႁဝ်းမႃး မၼ်း မႆႉဢဵၵ်ႇၼႆႉ ပေႃးပဵၼ်ၽၢႆႇတႆးၼႆႉ တႅၼ်းသင်၊ တႅၼ်းသင် ၼႂ်းသီႇတူဝ်ၼႆႉ မႆႉဢဵၵ်ႇၼႆႉ။ မႆႉဢဵၵ်ႇ။ တႅၼ်းမႆႉဢဵၵ်ႇ တႅၼ်းယၵ်း မႆႉထူဝ်း တႅၼ်းသင် ၽၢႆႇတႆးၼႆႉ တႅၼ်းသင်။ ၽၢႆႇထႆးၼႆႉ မၼ်းမီးသဵင် မၼ်းတေမီးသဵင်ၸမ်ႈတႂ်ႈ သဵင်ၸမ်ႈၼႃႈ။ သဵင်ၸမ်ႈၼႃႈၼႆႉ ႁဝ်းဢမ်ႇတၢပ်ႈလႆႈသႂ်ႇသင်မႃး မၼ်းၸမ်ႈၼႃႈ မိူၼ်ၸိူင်ႉ ဢႃ ၼၼ်ႉၼႃႇ ပေႃး ဢႃ ၵႃ ၼႆႉ မၼ်းပဵၼ်သဵင်ၸမ်ႈၼႃႈယဝ်ႉ ႁဝ်းဢမ်ႇတၢပ်ႈလႆႈသႂ်ႇမႆႉမၼ်းမႃးၼႃႇ။ ၵွပ်ႈၼၼ်ၼႃႇ ႁဝ်းတေလႆႈသႂ်ႇမႆႉမႃး ပဵၼ်ၽၢႆႇထႆးၼႃႇ မၼ်းတေသႂ်ႇမႃးၼႆႉ မႆႉတြီး မႆႉထူဝ်း မႆႉဢဵၵ်ႇ မႆႉၸတ်ႉတဝႃးၼႆႉ မၼ်းတေမီး ပေႃးမႃးတႅၵ်ႈၽၢႆႇႁဝ်းၵေႃႈ မႆႉတြီး မႆႉထူဝ်း ၵပ်းမႆႉတြီး မၼ်းတေတႅၼ်းၼႆႉ တႅၼ်းၸမ်ႈတႂ်ႈၼႃႇ။ ၼႃႇ သွင်ဢၼ်ၼႆႉ တႅၼ်းၸမ်ႈတႂ်ႈ တႅၼ်းဢၼ်ၼၼ်ႉၼႃႇ။ ပေႃးပဵၼ်မႆႉဢဵၵ်ႇၼႆႉ တႅၼ်းၼႆႉ ၵေႃႈတႅၼ်းယၵ်းၼၼ်ႉၼႃႇ တႅၼ်းယၵ်းၼၼ်ႉၼႃႇ ၼၼ်ႉၼႃႇ မီးၵႃႈၼၼ်ႉၵူၺ်း။ ၽၢႆႇတႆးၼႆႉ မၼ်းပဵၼ်ၸမ်ႈၼႃႈ ၽၢႆႇထႆးၼႆႉ မၼ်းတၢပ်ႈလႆႈသႂ်ႇမႃးၼႃႇ။ ၵွပ်ႈၼၼ် ၽၢႆႇထႆးၼႆႉ မၼ်းတေမီးသင် ၽၢႆႇထႆးၼႆႉ မၼ်းတေမီးၼိုင်ႈ ၸမ်ႈ ၼႃႇ မၼ်းတေမီးယၵ်း ယၵ်း လႄႈၵေႃႈ ၸမ်ႈတႂ်ႈ။ ၼႆႉ ၽၢႆႇထႆးၼႆႉ ဢၼ်တေၸႂ်ႉၼမ်သုတ်းၼႆႉ မၼ်းတေမီးသွင်တူဝ်ၼႆႉၼႃႇ။ ယၵ်းၵေႃႈၼႃႇ ပဵၼ်မႆႉဢဵၵ်ႇၼႆႉၼႃႇ၊ ယၵ်းၵေႃႈ မႆႉဢဵၵ်ႇၼႆႉၼႃႇ၊ မႆႉဢဵၵ်ႇၼႆႉ တႅၼ်းယၵ်းၼႃႇ။ မႆႉတြီး မႆႉထူဝ်း တႅၼ်းသင်၊ မႆႉတြီး မႆႉထူဝ်းၵေႃႈ တႅၼ်းၸမ်ႈတႂ်ႈၼၼ်ႉၼႃႇ။ ၵႃႈၼႆႉၼႃႇ ၼႃႇ။ ပေႃးၼၼ် ဢဝ်ငၢႆႈငၢႆႈၼႃႇ၊ ပေႃးယၵ်းၼႆႉ ပဵၼ်မႆႉဢဵၵ်ႇၼႃႇ။ ၼႆႉ ၽၢႆႇထႆးၵေႃႈ မႆႉဢဵၵ်ႇၼႃႇ ပေႃးယၵ်းၼႆႉၼႃႇ။ ပေႃးၸမ်ႈတႂ်ႈ ၽၢႆႇတႆးၼႆႉ ပေႃးပဵၼ်ၽၢႆႇထႆးၵေႃႈ မႆႉထူဝ်း မႆႉတြီးၼႆႉ မၼ်းၼႆႉ ၵႃႈၼႆႉၼႃႇ။ မႆႉဢဵၵ်ႇ ၽၢႆႇတႆးတႅၼ်းသင်၊ မႆႉဢဵၵ်ႇၼႆႉ ၽၢႆႇတႆးတႅၼ်းသင်။ ယၵ်း။ တႅၼ်းယၵ်း။ မႆႉထူဝ်း မႆႉတြီး ၽၢႆႇတႆးတႅၼ်းသင်။ ၸမ်ႈတႂ်ႈ။ ၵႃႈၼႆႉၼႃႇ။ တူၺ်းၼႆႉ တူၺ်းၼႆႉ။ ယူႇလႄႈ။ ဢီး ၵူယင်း တူၺ်းလီလီၼႃႇ။ ၵေႃႈၼႆႉၵေႃႈ ပေႃးတႅမ်ႈတီႈၼႆႈ ၶူးမၼ်းတႅမ်ႈ ၶႅမ်ႉ မၼ်းပဵၼ်မဝ်းဢႃႈ မၼ်းလႆႈယိၼ်း မၼ်း ဢၼ်ၵႆႉဝႃႈ မၼ်းပေႃးမႅၼ်ႈမိုဝ်း မၼ်းပေႃးမႅၼ်ႈမိုဝ်း ပေႃးပဵၼ် မၼ်း ဢဝ်တႅမ်ႈတႆးၸွမ်းလႄႈ။ တႄႉဝႃႈ ပေႃးၵေႃႈဝႃႈ ၶဝ်ႈႁူဝ်ဝၼ်းတူၵ်းၵႆႉ ဢဝ်ပပ်ႉလိၵ်ႈမႃးဝႆႉ ႁိမ်းၼႃႈၶဝ်ၼၼ်ႉ တႃႇသေႇၼႆႉ ပီႈလိူၼ်ႁူႉၼမ်လၢႆ ဢဝ် ၵေႃႈတူၺ်းလီလီၼႆႉ တီႈၶဝ်ၸဝ်ႈၽူႈတႅမ်ႈၼႆႉ တူၺ်းလီလီ တူၺ်းလီလီ ၼႃႇ တူၺ်းလီလီ ၼႃႇ တီႈၽူႈတႅမ်ႈ တူၺ်းလီလီ တူၺ်းလီလီဝႃႈ မၼ်းပဵၼ်တိုတ်ႉၼိုင်ႈသဵၼ်ႈၼႆႉ တိုတ်ႉသွင်သဵၼ်ႈၼႆႉ တူၺ်းလီလီ ၼႃႇ။ ပႆၼွၼ်းတၢင်း။ ဢေႃႈ။ ၵေႃႈတူၺ်းလူး ပေႃးသရႃႇဢီးၼႆႉၼႃႇ သရႃႇဢီးၼႃႇ ဢီ ဢီ ဢီးၼႆႉ ပေႃးသရႃႇဢီးမႆႉထူဝ်းၼႆႉ မၼ်းဢွၵ်ႇဢီးၼႃႇ။ ပေႃးသရႃႇဢီးမႆႉထူဝ်း သဵင်ဢွၵ်ႇဢီး။ ပေႃးသရႃႇဢိုဝ်လူး ဢိုဝ် ဢိုဝ် ပေႃးသရႃႇဢိုဝ်မႆႉထူဝ်း သဵင်ဢွၵ်ႇဢိုဝ်ၼႆႉၼႃႇ။ ဢၼ်ၼႆႉသဵင်ဢိုဝ်ၼႃႇ။ တၢင်းၼိူဝ်ၼႆႉပဵၼ်သရႃႇဢီးၼႃႇ သဵင်ဢွၵ်ႇဢီးၼႃႇ ၼႃႇ ၼႆႉ မႆႉ ၼႆႉ ၼႆႉၼႃႇ ၼႆႉ သရႃႇဢီးၼႆႉ ဢီးၼႆႉ မႆႉထူဝ်းဢီး ပေႃးသရႃႇဢိုဝ်လူး ၵမ်းၼႃႇ သရႃႇဢိုဝ်ၼႆႉၵမ်း ပေႃးသရႃႇဢိုဝ်ၼႆႉ မၼ်းတေသဵင်ၼႆႉ သဵင်တိုတ်ႉ ဢၢင်ႇ ဝႃႉၽႅတ်ႈၼႆႉ လႄႈၵေႃႈ ၸမ်ႈတႂ်ႈၼႆႉ ၼႃႇ။ ပေႃးသရႃႇဢိုဝ်ၼႆႉ မၼ်းမႆႉထူဝ်း ဢိုဝ်၊ ပေႃးသရႃႇဢီး မႆႉထူဝ်း ဢီး ၼႃႇ မၼ်းတေပဵၼ်ၸိူင်ႉၼႆၼႃႇ။ ၼႆႉ သဵင်ပိူင်ၵၼ်ၸိူင်ႉၼႆ။ တူဝ်လူး ၵေႃႈ သွင်တူဝ်ၵၼ်ၼႃႇ။ တူဝ်ပဵၼ်သရႃႇ တူဝ်ၼိုင်ႈပဵၼ်သရႃႇဢီးၼႆႉ ၼႃႇ တၢင်းၼိူဝ်ပဵၼ်သရႃႇဢီးၼႃႇ တၢင်းၼိူဝ်သရႃႇဢီး တၢင်းတႂ်ႈသရႃႇဢိုဝ်။ သရႃႇဢီး မႆႉထူဝ်းဢီး ပေႃးသရႃႇဢိုဝ်လူး ဝႃႈႁိုဝ် ဢၢၼ်ႇလူး သရႃႇဢိုဝ် ဝႃႈႁိုဝ်။ သရႃႇဢိုဝ် မႆႉထူဝ်း မႆႉထူဝ်းဢိုဝ်။ သရႃႇဢီး မႆႉထူဝ်းယင်။ မႆႉထူဝ်းဢီး။ ဝႃႈထႅင်ႈၵမ်း သရႃႇဢီး မႆႉထူဝ်းယင်။ သရႃႇဢီး မႆႉထူဝ်းဢီး။ သရႃႇဢိုဝ် မႆႉထူဝ်းယင်။ သရႃႇဢို မႆႉထူဝ်း ဢို။ ဢိူဝ်ႈ ၼၼ်ႉလႄႈ ၼၼ်ႉလႄႈ တွင်းဝႆႉ။ မႂ်ႇသုင်ၶႃႈ။ မႂ်ႇသုင် မႂ်ႇသုင် လပ်းၾၼ်လီ။